ဢွၼ်ၵၼ် မႄႈတူဝ်မႄႈၶိင်းႁဝ်း ႁႂ်ႈၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်း သိုပ်ႇပႃးတၼ်းမၼ်း တူဝ်ၶၼ်ႇထႃႇႁဝ်းၼႆႉ ပေႃးဝႃႈႁဝ်းလပ်းတႃယဝ်ႉၼႆၵေႃႈ ၽွင်းမိူဝ်ႈၼင်ႈယၵ်ႉၵၢၼ်တြႃးၼႆႉ ႁဝ်းဢဝ်သုၼ်ႇလူႇပၼ်ၽြႃးပဵၼ်ၸဝ်ႈယဝ်ႉ ဢဝ်ႁဵတ်းပဵၼ် ဢိသတတႃႇၼၼႆႉ ႁဵတ်းပဵၼ်တႃႇၼတၢင်းၼိူဝ်သေလႄႈ ႁဝ်းဢဝ်သုၼ်ႇလူႇပၼ်ၽြႃးပဵၼ်ၸဝ်ႈယဝ်ႉ။ ၵွပ်ႈပိူဝ်ႈသုၼ်ႇလူႇယဝ်ႉလႄႈ မၼ်းၸႂ်ႈတူဝ်ၶွင်ၵဝ်မႂ်း ၶိင်းၼႃႇယိင်းၸၢႆးယဝ်ႉ မၼ်းပဵၼ်သၽေႃး ရုပ်ႈၼၢမ်ႇသွင်ပိူင်သွင်ပႃးၼႆႉ ဢဝ်ႁဵတ်းပဵၼ်ၶူဝ်းလူႇဢေႃႈ။ လူႇတၢၼ်းၽြႃးပဵၼ်ၸဝ်ႈ ယဝ်ႉၵေႃႈ တေဢဝ်လွင်ႈတၢင်းတိုဝ်းၵမ် ပတိပတ်ႉသေလႄႈ ယၵ်ႉၵၢၼ်တြႃးႁေလႄႈ ပူႇၸေႃႇၽြႃးပဵၼ်ၸဝ်ႈၵႂႃႇ ဢိမႃႇယ ထမ်ႇမႃႇၼုထမ်ႇမပတိပတိယ ပုတ်ႉထံ ပူႇၸေႇမိ ၼၼ်ႉဢေႃႈ။ ဢဝ်လွင်ႈၵျၢင်ႉၵမ်တြႃး ပတိပတ်ႉၼႆႉသေလႄႈ ပူႇၸေႃႇၽြႃးပဵၼ်ၸဝ်ႈၼႆႉ ၼႆႉပဵၼ်တၢင်းလူႇ တၵႃႉတၢင်းလူႇၼႆႉ မၼ်းပဵၼ်တၢင်းလူႇ သိၵ်ႈၸွမ်မၼ်းယဝ်ႉ။ ယွၼ်ႉပိူဝ်ႈသင် ဢၼ်ႁဝ်းႁဵတ်းၵၢၼ်တႃႇၼ ၸိူဝ်းၼၼ်ႉ မၼ်းဢိင်ပိုင်ႈသႂ်ႇသတ်ႉထႃႇဝႆႉ ၼေႃႈ။ ဢၼ်ႁဝ်းတိုဝ်းၵမ် သိၼ်သီႇလၼႆႉၵေႃႈ မၼ်းၵေႃႈဢိင်ပိုင်ႈ သတ်ႉထႃႇႁေ သတိႁေ ၸိူဝ်းၼႆႉၵူၺ်း၊ ဝီႇရိယႁေ ၸိူဝ်းၼႆႉၵူၺ်း။ ဢၼ်ႁဝ်းတိုဝ်းၵမ် ၵၢၼ်သမထၼၼ်ႉၼႆႉ မၼ်းၵေႃႈယဝ်ႉတီႈၵၢၼ်သမႃႇထိ ၸႂ်ၼိမ်ၵူၺ်း။ ပဵၼ်ၵၢၼ်ၵုသူဝ်ႇႁႃႉၼႆ ပဵၼ်ယူႇ။ ၵူၺ်းၵႃႈ တႃႇၼ သီႇလ သမထ ၸိူဝ်းၼၼ်ႉ မၼ်းပႃးၺၢၼ်ႇ မၼ်းပႃးၺၢၼ်ႇဢၼ်ယၵ်ႉႁၼ် ပဵၼ်ပဵၼ်လူႉလူႉ။ ဢၼ်ႁဝ်းႁဵတ်းၵၢၼ်တြႃး ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ၺၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ် ၵၢၼ်ၺၢၼ်ႇၼႆႉ မၼ်းပဵၼ်ၵၢၼ်ၸၼ်ႉသုင်။ ယွၼ်ႉပိူဝ်ႈသင်လႃႇ ပေႃးဝႃႈမီးၺၢၼ်ႇသေလႄႈ ႁူႉႁၼ်လွင်ႈသၽေႃးတြႃး တူဝ်ၶၼ်ႇထႃႇႁဝ်း ပဵၼ်ပဵၼ်လူႉလူႉယူႇ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတယူႇ ပေႃးၼႆၸိုင် ၺၢၼ်ႇႁဝ်းၼႆႉ မၼ်းတေၵႄႇၶႅၼ်ႇမႃး၊ ၺၢၼ်ႇႁဝ်း မၼ်းတေလိုၵ်ႉလမ်ႇၵမ်ႇၽီႇမႃးႁေ လွင်ႈလူၺ်ႈၸႂ်ႁၵ်ႉတူဝ် ၸႂ်ယုမ်ႇၽိတ်းဝႆႉတီႈတူဝ်ၸိူဝ်းၼၼ်ႉ မၼ်းတေ ယုတ်းၵဵင်ႈမူတ်းသဵင်ႈၵႂႃႇ။ ၼႆႉမၼ်းတေပၼ်သဵၼ်ႈတၢင်းဢွၵ်ႇမူတ်းပူၼ်ႉလွတ်ႈၼၼ်ႉယဝ်ႉ။ ဢၼ်ႁဵတ်းတႃႇၼ ႁဵတ်းသီႇလၸိူဝ်းၼၼ်ႉ မၼ်းမီးယိူင်းဢၢၼ်းဢၼ်ဝႃႈ ၸိုတ်ႇၸၢၼ်ႈ တူဝ်ၶၼ်ႇထႃႇၵေႃႈဢမ်ႇပႃး၊ ယိူင်းဢၢၼ်းဢၼ်ဝႃႈ ႁၼ်ၶၼ်ႇထႃႇ လူႉလႅဝ်လႅၵ်ႈလၢႆႈၼႆၵေႃႈ တေဢမ်ႇပႃး။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဵတ်းၵၢၼ်ယၵ်ႉၶၼ်ႇထႃႇ ပဵၼ်ပဵၼ်လူႉလူႉ ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ၸၼ်ႉသုင် မၼ်းၵိုၵ်းႁွမ်းၸွမ်းလူၺ်ႈ ဝိပသ်သၼႃႇၺၢၼ်ႇလႄႈ ၼႆႉပဵၼ်ၵၢၼ်တၢင်းသဵၼ်ႈလဵဝ် တႃႇတေဢွၵ်ႇမူၼ်ႉ ပူၼ်ႉလွတ်ႈၼႂ်းၸိူၵ်ႈၽွတ်ႈ သမ်ႇသရႃႇလူင်ၼႆႉယဝ်ႉ။ ဢၼ်ႁဝ်းယေႃးၵီႇႁဝ်းၶဝ် မႃးၼင်ႈၼိမ်တူဝ်ၼိမ်ၸႂ်လႄႈ ဢဝ်ၺၢၼ်ႇယၵ်ႉတူၺ်း တီႈၶၼ်ႇထႃႇႁဝ်း တီႈလႂ်ပဵၼ်တီႈလႂ် ပၵ်းပဵၼ်ပိၺ်ႇၺႃႇလႄႈ ၶဝ်ႈသူႇၸူး သၽေႃးပရမၢတ်ႈ ဢၼ်ဝႃႈ ၵဝ်မႂ်းၶိင်းၼၢႆးယိင်းၸၢႆး ၸိူဝ်းၼၼ်ႉၵေႃႈ ပၵ်းပႅတ်ႈႁေ မိူဝ်ႈႁဝ်းယၵ်ႉၵၢၼ်တြႃးၼၼ်ႉ ၼေႃႈ ယႃႇပေတူၺ်းႁႂ်ႈမၼ်းတိုၵ်ႉ တီႈၼိူဝ်ပိၺ်ႇၺႃႇ ယႃႇပေတူၺ်းႁႂ်ႈမၼ်းတိုၵ်ႉဝႃႈ တီႈၵွၵ်းႁူဝ် တီႈႁူဝ်ၶဝ်ႇ ၽႃႇတိၼ် ၽႃႇမိုဝ်း တႃတိၼ် ယႃႇပေတူၺ်းႁႂ်ႈမၼ်းတိုၵ်ႉတီႈၼၼ်ႈ ႁႂ်ႈမၼ်းပူၼ်ႉၵႂႃႇၼႂ်းမၼ်းၼၼ်ႉ တူၺ်းတီႈ ၽႃႇတိၼ် ၽႃႇမိုဝ်းၼႆႉၵေႃႈ ၼၼ်ႉဢဝ်ဢႃႇယုင်ႇ သၽေႃးပိၺ်ႇၺႃႇၼႆႉလႄႈ ႁဵတ်းပဵၼ်ၸႂ်ၼိမ်သတိတြႃးၵႂႃႇ ႁဝ်းတေလႆႈတူၺ်းပူၼ်ႉ ယုၵ်ႉတြႃး ဢၼ်ပဵၼ်ၽႃႇတိၼ်ၽႃႇမိုဝ်းၼၼ်ႉၼႆႉ ၼႂ်းမၼ်း တေမီးသၽေႃးဝေႇတၼႃႇ ဝေႇတၼႃႇၼႆႉၵေႃႈ ဝေႇတၼႃႇဝိၵ်ႉၶမ်ႇပိတႂႃႇၼႆႉၵေႃႈ တေလႆႈတူၺ်းပူၼ်ႉဢၼ်ၼႆႉၵႂႃႇထႅင်ႈ ၼႂ်းဝေႇတၼႃႇၼႆႉၵေႃႈ မီးပဵၼ်လူႉယူႇ ၼႂ်းတုၵ်ႉၶဝေႇတၼႃႇၵေႃႈယဝ်ႉ သုၶဝေႇတၼႃႇၵေႃႈယဝ်ႉ ဢုပဵၵ်ႉၶႃႇဝေႇတၼႃႇၵေႃႈယဝ်ႉ ဢေႃႈ ၵေႃႈမီးပဵၼ်လူႉၼင်ႇၵၼ်။ ႁဝ်းတေလႆႈတူၺ်း ႁႂ်ႈပေႃးႁၼ်ဢၼ်ၼႆႉၵႂႃႇ။ ၺၢၼ်ႇဝိပသ်သၼႃႇ မၼ်းပဵၼ်ၺၢၼ်ႇၵမ်ႇၽီႇရ ၺၢၼ်ႇဢၼ်လိုၵ်ႉလမ်ႇၵမ်ႇၽီႇ။ တေလႆႈႁၼ်ဢၼ်လႂ်လႃႇ ႁၼ်သၽေႃး လူႉလႅဝ်လႅၵ်ႈလၢႆႈ တေလႆႈႁၼ်သၽေႃးလ သီႇတူဝ် ဢၼ်ဝႃႈ လူႉလႅဝ်လႅၵ်ႈလၢႆႈၼႆႉ မႃးတူၺ်းတီႈတူဝ်ႁဝ်းၼႆႉၵေႃႈ ပဵၼ်သၽေႃး လူႉလႅဝ်လႅၵ်ႈလၢႆႈ။ တူၺ်းတီႈဝေႇတၼႃႇၼႆႉၵေႃႈ ႁႂ်ႈလႆႈႁၼ်ၵႂႃႇ လွင်ႈဝေႇတၼႃႇ လူႉလႅဝ်လႅၵ်ႈလၢႆႈ။ တူၺ်းတီႈၸႂ်ၼႆႉၵေႃႈ တေလႆႈႁၼ်လွင်ႈဝႃႈ ၸႂ်လူႉလႅဝ်လႅၵ်ႈလၢႆႈ။ ၸႂ်ႁဝ်းၼႆႉၵေႃႈ ၼိုင်ႈၵမ်းပဵၼ်ယူႇၼိုင်ႈမဵဝ်းၼၼ်ႉၼႃႇၼေႃႈ။ ၼိုင်ႈၵမ်းပဵၼ်ၼိုင်ႈမဵဝ်း။ တေႃႇႁဝ်းတူၺ်း လူမ်းၶဝ်ႈလူမ်းဢွၵ်ႇၼၼ်ႉၼႆၵေႃႈ ၸႂ်ႁဝ်းၼႆႉၵေႃႈ ပဵၼ်ၼိုင်ႈၵမ်းပဵၼ်ၼိုင်ႈမဵဝ်းဢႃႈ။ မိူဝ်ႈႁဝ်းႁုတ်ႇလူမ်းၶဝ်ႈၼၼ်ႉၼႆ ၸႂ်ဢၼ်ႁဝ်း သတိႁူႉဝႃႈ ဢေႃႈ ၼႆႉပဵၼ်ၸႂ်ႁူႉမိူဝ်ႈၶဝ်ႈ။ ႁဝ်းၶိုၼ်းတိုင်ႈလူမ်းဢွၵ်ႇ ဢေႃႈ ၼႆႉပဵၼ်ၸႂ်ႁူႉမိူဝ်ႈဢွၵ်ႇၼႆ။ ၽွင်းမိူဝ်ႈႁူႉဝႃႈ ၸႂ်ႁူႉမိူဝ်ႈဢွၵ်ႇၼႆ ၸႂ်ႁူႉမိူဝ်ႈၶဝ်ႈၼၼ်ႉမီးဢႃႈ။ ပေႃးၶိုၼ်းဝႃႈ ၶိုၼ်းႁုတ်ႇလူမ်းၶဝ်ႈ ဢေႃႈ ၼႆႉပဵၼ်ၸႂ်ႁူႉမိူဝ်ႈလူမ်းတိုၵ်ႉၶဝ်ႈၼႆ ၸႂ်ႁူႉမိူဝ်ႈလူမ်းဢွၵ်ႇၼၼ်ႉမီးဢႃႈၼေႃႈ။ ၸႂ်တၢင်းၼႃႈၼၼ်ႉႁၢႆၵႂႃႇ ၶိုၼ်းပဵၼ်ၸႂ်တၢင်းလင်၊ ၸႂ်တၢင်းၼႃႈၼၼ်ႉႁၢႆၵႂႃႇ ၶိုၼ်းပဵၼ်ၸႂ်တၢင်းလင်ၼႆ။ ဢၼ်ၼႆႉမၼ်းပဵၼ်လွင်ႈၸႂ် ပဵၼ်ပဵၼ်လူႉလူႉဢႃႈၼေႃႈ။ ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇဝႆႉၼႆၵေႃႈ ႁဝ်းႁုတ်ႇၶဝ်ႈၼႆၵေႃႈ ဢေႃႈ ၽွင်းမိူဝ်ႈႁုတ်ႇၶဝ်ႈၼၼ်ႉ ၼႆႉပဵၼ်ၸႂ်ႁူႉမိူဝ်ႈၶဝ်ႈ။ ၶိုၼ်းၵႂႃႇ ၶိုၼ်းပဵၼ်ၸႂ်ႁူႉမိူဝ်ႈဢွၵ်ႇ လူႉႁၢႆၵႂႃႇဢႃႈ။ ဢေႃႈ ၶိုၼ်းပဵၼ်ၸႂ်ႁူႉမိူဝ်ႈဢွၵ်ႇ ၶိုၼ်းပဵၼ်ၸႂ်ႁူႉမိူဝ်ႈၶဝ်ႈ။ ဢေႃႈ ယၢမ်းတီႈလဵဝ် ၶိုၼ်းပဵၼ်ၸႂ်ႁူႉမိူဝ်ႈဢွၵ်ႇ၊ ယၢမ်းတီႈလဵဝ် ၶိုၼ်းပဵၼ်ၸႂ်ႁူႉမိူဝ်ႈၶဝ်ႈ။ ၼႆႉမၼ်းပဵၼ် စိတ်ႉတႃႇၼုပသ်သၼႃႇ ႁဝ်းတူၺ်း ႁႂ်ႈလႆႈႁၼ်ၵႂႃႇ ၸႂ်ပဵၼ်ၸႂ်လူႉ။ မိူၼ်ၼင်ႇဝႃႈ ၶူမ်မႃးၸႂ်ႁဝ်းၼၼ်ႉ ၵေႃႉဢဝ် စိတ်ႉတႃႇၼုပသ်သၼႃႇၼၼ်ႉ ဢေႃႈ ၼႆႉပဵၼ်ၸႂ်ႁူႉၶူမ် ၼႆႉ ၼႆႉပဵၼ်ၸႂ်ႁူႉၶူမ်။ သတိႁူႉဝႃႈ ဢေႃႈ ၼႆႉပဵၼ်ၸႂ်ႁူႉၶူမ်။ ၸႂ်ၵေႃႈ ယၢမ်းတေႃႈလဵဝ်ၼႆႉ ပဵၼ်ၸႂ်ႁူႉမၼ်းၶူမ် ဢေႃႈ ၶူမ်လိတ်းလိတ်းဝႆႉ ဢလူဝ်ႇၶူမ်ပေႃး ၸိတ်းသိူဝ်ႇ ၸိတ်းသိူဝ်ႇ ၼႆႉ မၼ်းလႆႈႁူႉဝႃႈ ဢေႃႈ ၼႆႉပဵၼ်ႁူႉဝႃႈ ၶူမ်လိတ်းလိတ်း။ ဢေႃႈ ၵမ်းၼႆႉ ၶိုၼ်းပဵၼ်ႁူႉၶူမ် ၸိတ်းသိူဝ်ႇ ၸိတ်းသိူဝ်ႇ။ ဢလူဝ်ႇ ၵမ်းၼႆႉ ၶိုၼ်းပဵၼ်ၶူမ် ၵႅၼ်ႇသိူဝ်ႇ ၵႅၼ်ႇသိူဝ်ႇၼႆႉ ၸႂ်ႁဝ်းၵေႃႈ ၼိုင်ႈၵမ်း မၼ်းၵေႃႈ လႅၵ်ႈလၢႆႈပဵၼ်ၵႂႃႇၼိုင်ႈမဵဝ်း။ ပေႃးဝႃႈ ဢၼ်ၶူမ်ၼၼ်ႉႁၢႆယဝ်ႉၼႆၵေႃႈ ဢေႃႈ ၼႆႉၶိုၼ်းပဵၼ်ၸႂ်ႁူႉ ဢၼ်ၶူမ်ႁၢႆယဝ်ႉ။ ၵမ်းၼႆႉ ၶိုၼ်းမႃးဢဝ်လူမ်းၶဝ်ႈလူမ်းဢွၵ်ႇ ၸႂ်ႁူႉမိူဝ်ႈၶဝ်ႈ ဢၼ်ၼႆႉပဵၼ်ၸႂ်ႁူႉမိူဝ်ႈၶဝ်ႈ။ ၸႂ်ႁူႉမိူဝ်ႈဢွၵ်ႇၼႆႉ ၶိုၼ်းပဵၼ်ၸႂ်ႁူႉမိူဝ်ႈဢွၵ်ႇၼႆႉ ၸႂ်ႁူႉမိူဝ်ႈၶဝ်ႈၼၼ်ႉ မီးယဝ်ႉ။ တႄႇဝႃႈ ၸႂ်တၢင်းၼႃႈၼၼ်ႉ ႁၢႆၵႂႃႇ ၸႂ်တၢင်းလင်ပေႃႇမႃး၊ ၸႂ်တၢင်းလင်ပေႃႇမႃး ၸႂ်တၢင်းၼႃႈႁၢႆၵႂႃႇ။ ၼႆႉပဵၼ် လွင်ႈယႅၵ်ႈတူၺ်းၵၢၼ်ၸႂ်။ မၢင်ပွၵ်ႈမႃး ႁဝ်းၼင်ႈယႅၵ်ႈၵၢၼ်တြႃးၼႆၵေႃႈ ႁဝ်းသတိယုပ်ႉလႆႈၸႂ်ႁဝ်း ဢူဝ်ႈ ၸႂ်ၵဝ်ၼႆႉ ပဵၼ်မႃးယူႇယၢပ်ႇၼေႃႈၼႆ။ ၼႆႉႁဝ်းႁူႉဝႃႈ ၼႆႉပဵၼ်ၸႂ်ႁူႉ မိူဝ်ႈယူႇယၢပ်ႇၼႆၼေႃႈ။ မၢင်ၵမ်းၵေႃႈ ယူႇငၢႆႈယူႇလူမ်ၵေႃႈ ဢေႃႈ ၼႆႉပဵၼ်ၸႂ်ႁူႉ မိူဝ်ႈယူႇလူမ်ၼႆ။ ၼႆၸိုင် ဢဝ် စိတ်ႉတႃႇၼုပသ်သၼႃႇ သတိပထၢၼ်ႇၼၼ်ႉ ပဵၼ်ၵၢၼ်ထိင်းၸႂ်ၼေႃႈ။ ၸႂ်ႁဝ်းၼႆႉ တေႃးၼိၵသ တႁူႉၼေႃႈ မၼ်းၽႂ်းၼႃႇ။ ၼႆႁဝ်းမီးသတိလႆႈ တၢၼ်ႇႁိုဝ်ၵေႃႈ ႁဝ်းၵေႃႈယႅၵ်ႈတူၺ်းလႆႈယူႇ ၼႃႇ။ တူၺ်းတူဝ်ၼႆႉ ပဵၼ်ၵႃႇယႃႇၼုပသ်သၼႃႇ သတိပထၢၼ်ႇ၊ တူၺ်းဝေႇတၼႃႇၼႆႉၵေႃႈ ပဵၼ်ဝေႇတၼႃႇၼုပသ်သၼႃႇ သတိပထၢၼ်ႇ၊ တူၺ်းၸႂ်ၼႆႉ ပဵၼ်စိတ်ႉတႃႇၼုပသ်သၼႃႇ သတိပထၢၼ်ႇ၊ တူၺ်းသၽေႃးတြႃး ၼိၸ်ႉၸ ၼိၸ်ႉၸီႇဝ သၽႃႇဝထမ်ႇမၼႆႉ တူၺ်းသၽေႃးမၼ်းဢဝ်ဝႆႉၼႆႉ ဢၼ်ၼႆႉပဵၼ် ထမ်ႇမႃႇၼုပသ်သၼႃႇ သတိပထၢၼ်ႇ။ တူၺ်းႁႂ်ႈႁၼ်ၵႂႃႇ ဢၼ်လႂ်ၵေႃႈ ပဵၼ်သၽေႃး ပဵၼ်ပဵၼ်လူႉလူႉၼေႃႈ။ တူၺ်းၵႂႃႇ လွင်ႈမၼ်းလႅၵ်ႈလၢႆႈလႅၵ်ႈလၢႆႈ မဵဝ်းယဝ်ႉမဵဝ်း လႅၵ်ႈလၢႆႈလႅၵ်ႈလၢႆႈ ၵူႈၶိုၼ်းၵူႈၶိင်ႇၵူႈၶၢဝ်းၼၼ်ႉ ဢၼ်ၼႆႉပဵၼ် ထမ်ႇမႃႇၼုပသ်သၼႃႇ။ တူၺ်းဢၼုပသ်သၼႃႇ ဢၼ်လႂ်ၵေႃႈယဝ်ႉ ပိူင်လူင်မၼ်း လူဝ်ႇၶဝ်ႈသူႇၺၢၼ်ႇႁၼ်ပဵၼ်လူႉ။ ဢၼ်ၼႆႉ ယေႃးၵီႇႁဝ်းၶဝ် ႁဝ်းယႃႇပေလိုမ်းၼႃႇ။ ဢေႃႈ ပဵၼ်လူႉၼိုင်ႈႁၼ် ပဵၼ်လူႉၼိုင်ႈဢၼ် သင်ႁူႉႁၼ် ၵႃႈၶၼ်ယႂ်ႇၼမ်တွၼ်း ဝႃႈၼႆ ပဵၼ်ၵူၼ်းမီးၵႃႈၶၼ်။ ဢၼ်ႁဝ်းမႃးႁဵတ်းၵၢၼ်ယႅၵ်ႈတြႃး ႁႂ်ႈပႂ်ႉတူၺ်း ႁႂ်ႈပေႃးႁၼ်သၽေႃး ပဵၼ်ပဵၼ်လူႉလူႉၼႆ ၼႆႉမၼ်းပဵၼ်ၵႃႈၶၼ်ယႂ်ႇႁႂ်ႈပိူၼ်ႈဢႃႈ။ ပဵၼ်လူႉၼိုင်ႈဢၼ် သင်ႁူႉႁၼ် ၵႃႈၶၼ်ယႂ်ႇၼမ်တွၼ်း။ ပဵၼ်လူႉၼိုင်ႈဢၼ် ဢမ်ႇႁူႉႁၼ် တႃတၼ်မွတ်ႇၸွၼ်းၸွၼ်းၼႃႇၼၼ်ႉ။ ပေႃးဢမ်ႇႁူႉသၽေႃးပဵၼ်လူႉၼႆ ၼႆႉပဵၼ်ၵူၼ်းမီးတႃၵေႃႈ မၼ်းပဵၼ်တႃမွတ်ႇဝႃႈ ဢၼ်ႇထပုထုၸိၼ်ႇဝႃႈ။ ပဵၼ်တႃမွတ်ႇလိပ်းၵူၺ်းယဝ်ႉ။ ၵေႃႈၸင်ႇဝႃႈ တေလႆႈႁၼ်သၽေႃးပဵၼ်လူႉၼၼ်ႉ ဢၼ်ယေႃးၵီႇၶဝ်မႃးၽိုၵ်းယူႇလဵဝ်ၼႆႉ ၽိုၵ်းၼင်ႈတူဝ်ၼိမ် ၸႂ်ၼိမ် ၸိမ်ႈၺၢၼ်ႇၼႆႉ ပဵၼ်ပုၼ်ႈတႃႇသင် ပဵၼ်ပုၼ်ႈတႃႇႁႂ်ႈပေႃးႁၼ် သၽေႃးပဵၼ်လူႉၼႂ်းတူဝ်ႁဝ်း။ ၵွပ်ႈၼႆလႄႈ ယၵ်ႉတူၺ်းဢၼ်လႂ် ဢဝ်ၶဝ်ႈၸႂ် ၼေႃႈ ႁႂ်ႈပေႃးႁၼ်ၸိုၼ်ႈသႂ်ထိုင် ပဵၼ်ပဵၼ်လူႉလူႉၵႂႃႇ သိုပ်ႇပႃးတၼ်းမၼ်းထႅင်ႈသေၵမ်း။